မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းသဵၼ်ႈတၢင်းလူမ်းလႅင်ႉလူင် လႆႈႁူႉဝႃႈ မုင်ႈၸူးမိူင်းၶႄႇ တၢင်းၾၢႆႇမိူင်းၶႄႇၼႆႉၵေႃႈ လႆႈႁၢင်ႈႁႅၼ်းတူဝ်ႈတၼ်း ပိူဝ်ႈတႃႇႁပ်ႉမိုဝ်းယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇမိူင်းၶႄႇၶႃႈ လႆႈယုၵ်ႉၸၼ်ႉ ပိူဝ်ႈတႃႇႁပ်ႉမိုဝ်းၼင်ႇတႄႉတႄႉဝႃႈဝႃႈ ဝၢႆးလင်သေ လူမ်းလႅင်ႉလူင်တႆႇၾုၼ်ႇ တွၼ်ႇၾိၼ်ႇ ပဵၼ်လူမ်းလႅင်ႉလူင်တႆႇၾုၼ်ႇလုၵ်ႈထီႉ 13 တွၼ်ႈတႃႇပီ 2026 ၼႆႉၶႃႈ။ မိူဝ်ႈလဵဝ်ၼႆႉ လူမ်းလႅင်ႉလူင်ဢၼ်ၼႆႉၼႆႉ ၶဝ်ႈၸူးၸမ်မိူင်းၶႄႇ ၸိူင်ႉၼႆၶႃႈဢေႃႈၼေႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇၶႃႈ။ တွၼ်ႈထီႉ 1 ၶႃႈ တၢင်းၾၢႆႇၶႄႇပၼ်ၾၢင်ႉတိုၼ်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၼႆဢေႃႈ။ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇမိူင်းၶႄႇ NMC လႆႈဢွၵ်ႇပၼ်ၾၢင်ႉတိုၼ်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈသတိ လူမ်းလႅင်ႉလူင်တႆႇၾုၼ်ႇၼႆႉ လူမ်းလႅင်ႉလူင်ဢၼ်ၼႆႉၼႆႉၶႃႈ မၼ်းၼႆႉၵေႃႈမီးလွင်ႈမုင်ႈၼႃႈ လတ်းၽၢၼ်ႇတၢင်းပၢင်ႇလၢႆႇၶႄႇပွတ်းဝၼ်းဢွၵ်ႇ ႁေၵေႃႈမုင်ႈသူႇၸူး ၾင်ႇပၢင်ႇလၢႆႇတၢင်းပွတ်းဝၼ်းဢွၵ်ႇမိူင်းၶႄႇ ၸိူင်ႉၼႆဢေႃႈ။ ၶႃႈလၢမ်းဝႃႈ လူမ်းလႅင်ႉလူင်ဢၼ်ၼႆႉ တေၶဝ်ႈၸူးၸမ် ဢမ်ႇၼၼ်ၵေႃႈ ၸၢင်ႈၶိုၼ်ႈၾင်ႇလႆႈ တီႈႁိမ်းႁွမ်းၾင်ႇပၢင်ႇလၢႆႇ တီႈဝဵင်းၸိူဝ်ႉၸဵင်း တေႃႇပေႃးထိုင်ဝဵင်းလူင်ႁူၵ်းၵဵၼ်ႇ ၾူႇၸဵၼ်ႇ လႄႈ ပိုၼ်ႉတီႈႁိမ်းႁွမ်းၶျဵင်းႁၢႆး ၼႂ်းဝၼ်းထီႉ 9 တေႃႇထိုင်ဝၼ်းထီႉ 10 လိူၼ်ထူၼ်ႈ 8 ပီ 2026 ၼႆႉၼႆဢေႃႈ။ လူမ်းလႅင်ႉလူင်ဢၼ်ၼႆႉ မၼ်းတေၸၢင်ႈႁၢဝ်ႈႁႅင်းမွၵ်ႈၵႃႈႁိုဝ်ၼႆ ဢၼ်ၼႆႉယူႇတီႈၾၢႆႇပၼ်ၾၢင်ႉၽေးသၽႃႇဝ ၶႃႈလၢမ်းဝႃႈ ဢိင်ၼိူဝ်လူမ်းလႅင်ႉလူင်ဢၼ်ၼႆႉ ပေႃႇမီးမႃးသေယဝ်ႉၵေႃႈၼႆ မၼ်းတေၸၢင်ႈႁဵတ်းႁႂ်ႈၾူၼ်တူၵ်းႁႅင်း လူမ်းႁႅင်း လူမ်းၼႆႉတေၸၢင်ႈႁႅင်းထိုင် 110 ထိုင် 120 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈၶႄႇၶဝ်ၼႆႉၵေႃႈ လႆႈသင်ႇႁႂ်ႈၵိုတ်းလွင်ႈႁဵတ်းသၢင်ႈၼႃႈၵၢၼ်တၢင်းငၢၼ်း တီႈတႃႈႁိူဝ်း လႄႈ တၢင်းတီႈဢၼ်တေႃႉသူင်ႇၵုၼ်ႇၵႃႉတၢင်းၶၢႆ ႁိမ်းႁွမ်းဝဵင်းၶျဵင်းႁၢႆး လႄႈ ဝဵင်းၸိူဝ်ႉၸဵင်း ပိူဝ်ႈတႃႇႁႄႉၵင်ႈ လွင်ႈလူႉ လွင်ႈသုမ်း လွင်ႈႁူပ်ႉထူပ်းၺႃးၽေးသၽႃႇဝ ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉၵေႃႈ ႁွင်ႉဢဝ်ႁိူဝ်းတမ်ႇငႃႇလႃႈၼမ်ႉၼႆႉ ၶဝ်ႈၾင်ႇၶႃႈ။ မၼ်းတေမီးႁိူဝ်းတမ်ႇငႃႇလႃႈၼမ်ႉ ဢၼ်ဢွၵ်ႇႁႃပူႁႃပႃ ႁဵတ်းၵၢၼ်ၼႂ်းပၢင်ႇလၢႆႇဝႃႈသင်ဝႃႈၸိူင်ႉၼႆၼေႃႈ။ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ လႆႈသင်ႇႁွင်ႉႁိူဝ်းၸိူဝ်းၼႆႉ ၼပ်ႉဢၢၼ်ႇႁူဝ်မိုၼ်ႇလမ်းမၼ်းၶႃႈ တီႈၼႂ်းဝဵင်းၸိူဝ်ႉၸဵင်း လႄႈ ဝဵင်းၾူႇၸဵၼ်ႇ ပွၵ်ႈၶဝ်ႈသူႇၸူးၾင်ႇ ႁႂ်ႈလႆႈဢွၼ်ၵၼ်ပၢႆႈၽေးဝႆႉၵွၼ်ႇ ႁႂ်ႈၶဝ်ႈတႃႈ ၶႂ်ႈဝႃႈႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇတီႈတႃႈႁိူဝ်း တီႈၼႂ်းဝဵင်းဝဵၼ်လိင် လႄႈ ဝဵင်းဝိၼ်ၸူဝ်း လိူဝ်သေၼၼ်ႉၵေႃႈ ႁႄႉႁၢမ်ႈႁိူဝ်းၵူၼ်းဢႅဝ်ႇလႄႇ ဢွၵ်ႇဢႅဝ်ႇၼႂ်းပၢင်ႇလၢႆႇပႃး ၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ မီးလွင်ႈၶၢႆႉၵူၼ်းဝၢၼ်ႈၵူၼ်းမိူင်း ၵႂႃႇယူႇဝႆႉတီႈလွတ်ႈၽေးပႃးၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ပၼ်ၾၢင်ႉတိုၼ်း ၼမ်ႉၼႂ်းမႄႈၼမ်ႉ ဢၼ်ပဵၼ်မႄႈၼမ်ႉယႂ်ႇ မႄႈၼမ်ႉလူင်ၼေႃႈ မိူၼ်ၸိူင်ႉၼင်ႇ မႄႈၼမ်ႉယႅင်းသီး မႄႈၼမ်ႉၸူႇၸဵင်း လႄႈ ပၢင်ႇလၢႆႇ ၼွင်ၼမ်ႉလူင် ထၢႆႇႁူဝ်ၼႆၼေႃႈ။ ဢၼ်ၼႆႉၵေႃႈ ၸၢင်ႈသုင်မႃး ၼမ်ႉၼႆႉမၼ်းၸၢင်ႈ တိူဝ်းၼမ်မႃး ႁဵတ်းၼႆ သင်ထုၵ်ႇၵေႃႈ ၵူဝ်မၼ်းၼွင်းလူၼ်ႉၾင်ႇၼႆၼႆႉ ယဝ်ႉၵေႃႈ ႁႂ်ႈလႆႈသတိပႃး လွင်ႈလိၼ်ၵူၼ်ႇလိၼ်ပင်း လိၼ်မၢၵ်ႇႁိၼ် ဢၼ်ယူႇၼိူဝ်လွႆ ႁႂ်ႈတူၵ်းလူင်းမႃးလႆႈ ၸိူဝ်းၼႆႉၶႃႈ။ ၽွၼ်းတုမ်ႉယွၼ်ႈ ဢၼ်ဝူၼ်ႉဝႃႈတေလႆႈႁပ်ႉၼႆႉတႄႉ လႅပ်ႈတေပဵၼ်ဝၼ်းထီႉ 9 ထိုင် 11 လိူၼ်ထူၼ်ႈ 8 ၼႆႉ ၸိူင်ႉၼႆဢေႃႈ။ ပိုၼ်ႉတီႈဢၼ်တေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈတႄႉၵေႃႈ မိူၼ်ၸိူင်ႉၼင်ႇ ၸိူဝ်ႉၸဵင်း ၾူႇၸဵၼ်ႇ ၸဵင်းသူး ဢၼ်ႇႁုၺ်း လႄႈ ဝဵင်းၶျဵင်းႁၢႆး။ ၶျဵင်းႁၢႆးၼႆႉၵေႃႈ တေလႆႈဝႃႈပဵၼ်ဝဵင်းဢၼ်ၸိုဝ်ႈသဵင်ယႂ်ႇၶႃႈၼေႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ ၶႃႈလၢမ်းဝႃႈ တေၸၢင်ႈႁဵတ်းႁႂ်ႈမီးၾူၼ်တူၵ်း မၢင်တီႈၵေႃႈတေတူၵ်းၼၵ်းတူၵ်းၼမ်ၼေႃႈ။ ဢၼ်ၼႆႉၵေႃႈ တေၸၢင်ႈႁဵတ်းႁႂ်ႈၼမ်ႉထူမ်ႈ ၼႂ်းပိုၼ်ႉတီႈဝဵင်းယႂ်ႇဝဵင်းလူင် လႄႈ ပိုၼ်ႉတီႈၵၢၼ်တေႃႉသူင်ႇဝႃႈသင်ဝႃႈၸိူင်ႉၼႆ တေၸၢင်ႈတိူဝ်ႉၶိူၵ်ႈပႃးသဵၼ်ႈတၢင်းသၢႆတၢင်း လွင်ႈဢွၵ်ႇၶၢဝ်းတၢင်း တၢင်းႁိူဝ်းမိၼ်ဝႃႈ လူတ်ႉၾႆးတၢင်းဝႆးသုင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ သိၼ်ႁူဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ၼႆႉၵေႃႈ ပဵၼ်လွင်ႈတီႈလီပၵ်းတႃတူၺ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆတႄႉၵေႃႈ ႁဝ်းၶႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 ၶႃႈၼေႃႈ။ ဢေႃႈ ၼၼ်ႉယဝ်ႉၶႃႈ ထႅင်ႈမွၵ်ႈ 2-3 ဝၼ်းၸိူင်ႉၼႆၼႆၶႃႈဢေႃႈ။ လူမ်းလႅင်ႉလူင်ၼႆႉ ၸွင်ႇမၼ်းတေၶဝ်ႈမိူင်းၶႄႇတႄႉ ဢမ်ႇၼၼ်ၵေႃႈ ၸွင်ႇမၼ်းတေလၢႆႈ ၸွင်ႇမၼ်းတေလၢႆႈသဵၼ်ႈတၢင်းၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈလူမ်းလႅင်ႉၼႆႉ မၼ်းၵေႃႈၸၢင်ႈၶၢႆႉသဵၼ်ႈတၢင်း လဵဝ်ႉသၢႆႉလဵဝ်ႉၶႂႃ ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ၸၢင်ႈပဵၼ်လႆႈယူႇၼႆဢေႃႈ။ ပီႈၼွင်ႉၶႃႈလူး ဝူၼ်ႉႁၼ်ထိုင်ၸိူင်ႉႁိုဝ်ၽွင်ႈ ဝူၼ်ႉဝႃႈလူမ်းလႅင်ႉလူင်ပွၵ်ႈၵမ်းၼႆႉ ၸွင်ႇမၼ်းတေၶိုၼ်ႈၾင်ႇမိူင်းၶႄႇႁိုဝ်ၼႆၼေႃႈ။ တၢင်းၾၢႆႇၶႄႇၶဝ်တႄႉၵေႃႈ ႁၢင်ႈႁႅၼ်းတူဝ်တၼ်း ပိူဝ်ႈတႃႇႁပ်ႉမိုဝ်းယဝ်ႉၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈ လွၵ်းလၢႆးႁပ်ႉမိုဝ်းၼမ်ႉထူမ်ႈၼႆၶႃႈဢေႃႈ။ ဢိင်ၼိူဝ်မိူဝ်ႈလဵဝ်ၼႆႉ မၼ်းမီးလုၵ်ႈလူမ်းလႅင်ႉလူင်ၸိူင်ႉၼႆႁေလႄႈ မိူၼ်ၼင်ႇတီႈၼႂ်းမိူင်းႁဝ်းတႄႉ လူမ်းလႅင်ႉၼႆႉ မၼ်းၶဝ်ႈၵမ်းသိုဝ်ႈ ၵူၺ်းၵႃႈဝႃႈ မၼ်းၵေႃႈတေၸၢင်ႈႁဵတ်းႁႂ်ႈၾူၼ်တူၵ်း မၢင်ပိုၼ်ႉတီႈ ၸိူင်ႉၼႆဢေႃႈ။ ၶေႃႈထီႉၼိုင်ႈၶႃႈ ႁႂ်ႈလႆႈတိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ ႁႂ်ႈလႆႈထွမ်ႇၶၢဝ်ႇၾိင်ႈၾႃႉတႃႇသေႇ ဝႃႈသင်ဝႃႈၸိူင်ႉၼႆပႃး။ ၶေႃႈထီႉသွင်ၼႆႉၵေႃႈ ႁၢင်ႈႁႅၼ်းဝႆႉ တၢင်းၵိၼ်တၢင်းယမ်ႉ မိူၼ်ၸိူင်ႉၼင်ႇ ၶဝ်ႈသၢၼ် တၢင်းၵိၼ်ႁႅင်ႈ ၼမ်ႉၵိၼ် လႄႈ ၶိူင်ႈၸႂ်ႉၶူဝ်းတိုဝ်းၵမ်ႈၽွင်ႈ မိူၼ်ၸိူင်ႉဝႃႈ ဢၼ်ၸၢင်ႈႁဵတ်းတၢင်းၵိၼ်တၢင်းယမ်ႉလႆႈၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈတႆးတႄႉ တွၼ်ႈတႃႇပီႈၼွင်ႉၵူၼ်းမိူင်းႁဝ်းတႄႉ ဢမ်ႇပေႃးလႆႈဝူၼ်ႉၼမ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ လၢႆလၢႆႁိူၼ်း ပိူၼ်ႈၵေႃႈမီးဝႆႉၶဝ်ႈသၢၼ် မီးဝႆႉတၢင်းၵိၼ်ႁႅင်ႈ မီးဝႆႉၵရိယႃႇၶဝ်ႈၽၵ်းႁႂ်ႈၼႆယူႇယဝ်ႉၼႃႇ။ မၼ်းတေမီးၵူၼ်းမၢင်ၸိူဝ်းၼႆႉ ပိူၼ်ႈသိုဝ်ႉၵိၼ်ၵူႈဝၼ်းၵူႈဝၼ်းၶႃႈၼေႃႈ။ တီႈႁွင်ႈတီႈႁိူၼ်း ဢမ်ႇမီးသင် ၶဝ်ႈသၢၼ်ၵေႃႈဢမ်ႇမီး ၼမ်ႉမီႇၼမ်ႉမၼ်းၵေႃႈဢမ်ႇမီး ၵွပ်ႈပိူဝ်ႈဝႃႈ ၶဝ်ႈၵူႈဝၼ်းဝၼ်းၵေႃႈ ၵႂႃႇၵိၼ်တၢင်းၼွၵ်ႈႁႂ်ႈၼႆၼႃႇ။ ၵမ်းၼႆႉ မႃးထႅင်ႈၶေႃႈထီႉသၢမ်ၼႆႉၵေႃႈ ႁႂ်ႈလႆႈထႅမ်ႁႅင်းၾူၼ်းမိုဝ်းထိုဝ် ဝႆႉႁင်းၽႂ်ႁင်းမၼ်း ယွၼ်ႉဝႃႈ ပေႃးဝႃႈၾူၼ်တူၵ်းလူမ်းႁႅင်းၼမ်ႉထူမ်ႈၼႆၸိုင် မၼ်းၵေႃႈၸၢင်ႈႁဵတ်းႁႂ်ႈၾႆးၾႃႉလပ်းမွတ်ႇလႆႈ။ ၶေႃႈထီႉသီႇၶႃႈ ႁၢင်ႈႁႅၼ်းဝႆႉမၢႆၾူၼ်းတီႈၵပ်းသိုပ်ႇ ႁွင်ႈၵၢၼ်ၾၢႆႇလူင်ပွင်ၸိုင်ႈ ႁွင်ႈၵၢၼ်ၾၢႆႇၸွႆႈထႅမ် မိူၼ်ၸိူင်ႉၼင်ႇၸုမ်းပရႁိတၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းတႆးႁဝ်း မၢင်တီႈမၢင်တွၼ်ႈၵေႃႈ မီးဝႆႉၸုမ်းပရႁိတၶႃႈၼေႃႈ။ မီးဝႆႉမၢႆၾူၼ်းၶဝ်ၵေႃႈလီမိူၼ်ၵၼ်။ ပေႃးဝႃႈပဵၼ်ၽေးပဵၼ်ႁၢင်ႈမႃးၼႆၵေႃႈ ၸၢင်ႈတိတ်းတေႃႇၵပ်းသိုပ်ႇလႆႈၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈ သင်ဝႃႈၼမ်ႉထူမ်ႈယဝ်ႉၼႆၸိုင် ႁႂ်ႈလႆႈႁိမ်ၼႅတ်ႈပိၵ်ႉၾႆးၶႃႈၼေႃႈ ပိၵ်ႉတူဝ်ထိင်းၾႆး ပိူဝ်ႈတႃႇႁႄႉၵင်ႈၾႆးၾႃႉလူတ်ႇ ၾႆးၾႃႉၶျွတ်ႉၸိူင်ႉၼႆၼႃႇ။ မၢင်ႁိူၼ်းၵေႃႈမီးဝႆႉယူႇၶႃႈၼေႃႈ ဢၼ်ပဵၼ်တူဝ်တတ်းၾႆးၼၼ်ႉ။ ၶေႃႈထီႉႁူၵ်းၶႃႈ ႁႂ်ႈလႆႈသတိပႃးတူဝ်သတ်းဢၼ်မီးၵွင်ႈၼႃႇ မိူၼ်ၸိူင်ႉၼင်ႇငူးဝႃႈ မႅင်းၸရၢင်းဝႃႈ မႅင်းၵူၼ်ႈငူဝ်းဝႃႈ ၸိူင်ႉၼႆဢႃႇ။ ပေႃးဝႃႈၾူၼ်တူၵ်းၼမ်ႉထူမ်ႈၼႆ သတ်းၸိူဝ်းၼႆႉၶဝ်ၵေႃႈပၢႆႈၽေးၼမ်ႉမိူၼ်ၵၼ်။ ဢမ်ႇသင်ထုၵ်ႇ ၶဝ်ၵေႃႈၸၢင်ႈၵႂႃႇယူႇၼိူဝ်ႁေႃၼိူဝ်ႁိူၼ်း ၵူၼ်းဝၢၼ်ႈၵူၼ်းမိူင်းၼႆဢေႃႈ။ ၵမ်းၼၼ်ႉလႄႈ ပေႃးပဵၼ်လႆႈတႄႉ ၶၢဝ်းၶိဝ်းၼႆႉၼႃႇ ၶတ်းၸႂ်ႁဵတ်းလွင်ႈမူတ်းသႂ်ႁိူၼ်းယေးတူဝ်ၸဝ်ႈၵဝ်ႇၽႂ်မၼ်း။ ပေႃးဝႃႈမၼ်းသုသုသၵ်းသၵ်း မၢင်ပၢင်မိူဝ်ႈမိူဝ်ႈၼႆ ငူးၼႆႉမၼ်းမႃးသွၼ်ႈတူဝ်ယူႇၼႆၵေႃႈ ဢမ်ႇႁူႉႁဵတ်းၼႆၶႃႈၼေႃႈ။ မႃးမီးဝႆႉယူႇတီႈၼွၼ်းၼႆ ႁဝ်းၵေႃႈဢမ်ႇႁူႉၼႆၶႃႈၼေႃႈ။ ၵမ်းၼၼ်ႉလႄႈ ၶတ်းၸႂ်ႁဵတ်းႁႂ်ႈမူတ်းသႂ်တီႈသုတ်းၼႆၵေႃႈ လီယူႇဝႃႈၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ဢေႃႈၶႃႈ ပိုၼ်ႉတီႈဢၼ်ပီႈၼွင်ႉႁဝ်းၶဝ်ယူႇလူး ၸွင်ႇမီးၾူၼ်ၶႃႈႁိုဝ်မိူဝ်ႈၼႆႉ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။